မႄႈယိင်းၵေႃႉၼႆႉ ဢမ်ႇလႆႈၸႂ်ၼၢင်းသိူဝ်းမၼ်း လွင်ႈၼၢင်းသိူဝ်းမၼ်းမႃးႁဵတ်းၵၢၼ်တီႈၼႆႈၼၼ်ႉ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈယဝ်ႉ မၼ်းၼၢင်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈႁပ်ႉၼၢင်းသိူဝ်းမၼ်း ၶဝ်ႈႁဵတ်းၵၢၼ်ၼၼ်ႉၵူၺ်း။ မိူဝ်ႈမၼ်းၼၢင်းဢွၼ်ဢဝ်ၼၢင်းသိူဝ်းမၼ်း ၵပ်းသိုပ်ႇတီႈၵူၼ်းႁဵတ်းၵၢၼ်ၼၼ်ႉၵေႃႈ ၸွမ်းလူၺ်ႈလွင်ႈဢမ်ႇတဵမ်ၸႂ်သေ ၸင်ႇလၢတ်ႈဝႃႈ ၵူႈၵေႃႉ တူၺ်းတၢင်းၼႆႉဢိတ်းၼိုင်ႈလူး။ ၽူႈယိင်းၵေႃႉၼႆႉ ၶဝ်ပဵၼ်ၵူၼ်းႁဵတ်းၵၢၼ်မႂ်ႇ တိုၵ်ႉတေမႃးၽိုၵ်းၵၢၼ်ဝၼ်းမိူဝ်ႈၼႆႉဢိူဝ်ႈၼႃႇ။ ပေႃးသူမီးလွင်ႈတၢင်းယၢပ်ႇၽိုတ်ႇဢီႈသင် ၼႃႈၵၢၼ်ဢီႈသင်ၼႆၵေႃႈ ၸႂ်ႉၶဝ်လႆႈၵူႈမဵဝ်းမဵဝ်းယဝ်ႉၼႃႇ။ ၶဝ်တိုၼ်းႁဵတ်းလႆႈၵူႈမဵဝ်းယဝ်ႉဝႃႈ ပေႃးသူၸႂ်ႉၶဝ်တႄႉတႄႉ။ မိူဝ်ႈယၢမ်းၼင်ႇၼၼ် ၼၢင်းသိူဝ်းမၼ်းၵေႃႈ ႁူႉလီၼႃႇယဝ်ႉဝႃႈ ၵၢင်ၸႂ်ၽူႈယိင်းၵေႃႉၼႆႉၼၼ်ႉ မၼ်းၶႂ်ႈဝႃႈၸိူင်ႉႁိုဝ်တႄႉတႄႉၼႆၼၼ်ႉ။ ဝၼ်းမိူဝ်ႈၼႆႉတႄႉၵေႃႈ ဢမ်ႇမီးဢီႈသင်ၼမ် ၵၢၼ်လႆႈယဝ်ႉဝႃႈ။ ပေႃးၼၼ်ၵေႃႈ ၸင်ႇလႆႈမႃးလၢတ်ႈတီႈၼၢင်းသိူဝ်းမၼ်းဝႃႈ ပေႃးသူႁဵတ်းႁႂ်ႈၵူႈၵေႃႉ ဢမ်ႇပဵင်းပေႃးၸႂ်တီႈၼိူဝ်သူၼႆတႄႉၵေႃႈ တေထုၵ်ႇၺႃးလိုပ်ႈဢွၵ်ႇၵၢၼ်ၵူၺ်း ၸၢင်ႈလူဝ်ႇယၢပ်ႇသင်။ ပေႃးသူၺႃးလိုပ်ႈဢွၵ်ႇၵၢၼ်ယဝ်ႉ တီႈလႂ်ၵေႃႈ ပိူၼ်ႈတေဢမ်ႇႁပ်ႉသူထႅင်ႈၵူၺ်းၼႃႇ။ ႁဵတ်းၼၼ်သေ မိူဝ်ႈၼၢင်းသိူဝ်းမၼ်း တႄႇၸႃႉႁဵတ်းၵၢၼ်ၼၼ်ႉၵေႃႈ မူႇၸုမ်းၶဝ်ၸိူဝ်းၼႆႉၵေႃႈ ၼႅတ်ႈၸႂ်ႉပၼ်ၼၢင်းသိူဝ်းမၼ်းတႄႉၵေႃႈ သမ်ႉပေႃးဢမ်ႇၶႂ်ႈတၢၼ်ႈပႃးႁိုဝ်ဢိတ်းဝႃႈ။ မႃးဝၼ်းၵေႃႈ ၽီႁဝ်းၵွၵ်းၼိုင်ႈလူး။ ၼၢင်းသိူဝ်းမၼ်းၵေႃႈ ဢမ်ႇတွပ်ႇထဵင်ဢီႈသင်ၶိုၼ်းသေ ၸင်ႇဝႃႈ ဢိူဝ်ႈ ၵေႃႈလႆႈယူႇ ဢမ်ႇပဵၼ်သင်။ မိူဝ်ႈၼၢင်းသိူဝ်းမၼ်းပႆၵႂႃႇၼၼ်ႉၵေႃႈ မူႇၸုမ်းၶဝ်ၸိူဝ်းၼႆႉ ဢွၼ်ၵၼ်လၢတ်ႈဝႃႈ ႁိူဝ်ႉ ၽူႈယိင်းၵေႃႉၼႆႉတႄႉ မႃးယႃႉလူမ်းတေႃးသႃႉႁူဝ်ၼႃႈႁဝ်းတႄႉ တုၵ်ႉၶမၼ်းၼၢင်းတႄႉ။ သိူဝ်းမၼ်းၵေႃႈ ၸင်ႇလႆႈဢဝ်ၵွၵ်းၵေႃႇၽီၼၼ်ႉ မႃးပၼ်ၽူႈယိင်းၵေႃႉၼိုင်ႈၼင်ႇၵဝ်ႇ။ ဢိူဝ်ႈ သတ်းသၢႆမိူဝ်းလႄႈ။ မိူဝ်ႈယၢမ်းၼင်ႇၼၼ် ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈႁႂ်ႈၼၢင်းသိူဝ်းမၼ်း ဢဝ်ၵႂႃႇသဵၼ်ႈမၢႆဢၼ်ၼႆႉ ၵႂႃႇပေႃႉမႃးထႅင်ႈၼႆယူႇ။ မိူဝ်ႈၼၢင်းသိူဝ်းမၼ်း ယိပ်းဢဝ်သဵၼ်ႈမၢႆၼႆႉသေ ဢၼ်တေပႆဢွၵ်ႇၵႂႃႇၼၼ်ႉၵူၺ်းၼင်ႇၵဝ်ႇ ၸင်ႇမီးၽူႈယိင်းၵေႃႉၼိုင်ႈ ထႅင်ႈလၢတ်ႈၶိုၼ်ႈမႃးဝႃႈ ဢဝ်မႃးပၼ်ၵေႃႇၽီႁဝ်းၵွၵ်းၼိုင်ႈလူး၊ ႁဝ်းၵေႃႈၶႂ်ႈၵိၼ်မိူၼ်ၵၼ်ၼႃႇဝႃႈ၊ ၵဝ်ၵေႃႈၶႂ်ႈၵိၼ် ၵဝ်ၵေႃႈၼႃႇၼႃႇဝႃႈ။ ဢေႃႈ ယႃႇပေမႆႈၸႂ် ဢမ်ႇမီးလွင်ႈယၢပ်ႇသင်ၶႃႈ။ ႁိူဝ်ႉ ၵေႃႇၽီသူလႆႈမႃးယဝ်ႉ သတ်းသၢႆသူလႄႈ။ မိူဝ်ႈယၢမ်းၼင်ႇၼၼ် ၶဝ်ၸိူဝ်းၼႆႉၵေႃႈ ထၢင်ႇႁၢင်ႈလႆႈၸႂ်ႉၼၢင်းသိူဝ်းမၼ်းတႄႉတႄႉဝႃႈဝႃႈယူႇယဝ်ႉ။ ၵူၺ်းမူႇၸုမ်းၶဝ်ဢမ်ႇႁူႉ လွင်ႈတၢင်းယၢပ်ႇၽိုတ်ႇၼၼ်ႉ တေမႃးတူၵ်းတီႈၶဝ်မိူဝ်ႈလႂ်ၼႆ။ ၵေႃႇၽီႁဝ်းလူး သူလႆႈမႃးယဝ်ႉႁႃႉ၊ ႁဵတ်းၵၢၼ်ဢီႈသင် ထိူင်းထိူင်းၼိူမ်ႉၼိူမ်ႉႁဵတ်းၼႆ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်းၵေႃႈ ၸင်ႇလႆႈပႆမႃးသဵၼ်ႈတၢင်းၼႆႉ။ မိူဝ်ႈယၢမ်းၼၼ်ႉ ၽူႈယိင်းၵေႃႉၼႆႉ ႁၼ်ဝႃႈ ၼၢင်းသိူဝ်းမၼ်းပႆမႃးလႄႈ ၸၢႆးသိူဝ်းမၼ်းပႆမႃးၼႆ ယၢမ်းၼၼ်ႉ ၸင်ႇလႆႈၶူၺ်ႇပၼ်ၶႃၼၢင်းသိူဝ်းမၼ်းသေ ႁဵတ်းႁႂ်ႈၵွၵ်းၵေႃႇၽီၼၼ်ႉ လႅၼ်ႈၵႂႃႇႁႃၸၢႆးသိူဝ်းမၼ်းၵမ်းလဵဝ်ယူႇယဝ်ႉ။ မိူဝ်ႈယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈပၢၵ်ႈပႅတ်ႈသေ ၵွၵ်းၵေႃႇၽီၼၼ်ႉၵေႃႈ ႁီႈဝိုဝ်ႈႁဵတ်းၼၼ်ၼႃႇ။ မိူဝ်ႈယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၼႅတ်ႈလႅၼ်ႈဢွၵ်ႇၶဝ်ႈမႃးႁႃၼၢင်းသိူဝ်းမၼ်းသေ လၢတ်ႈဝႃႈ သူၼႆႉႁဵတ်းသင်လႃႇၼႆႉ ပေႃႈလဵင်ႉယႂ်ႇမႃးႁိုဝ်လႃႇ၊ ၶႂၢင်းပၼ်ဢိတ်းၼိုင်ႈၶႃႈၼႃႇ ပေႃႈလဵင်ႉဢိူၺ်း။ ၽူႈယိင်းၵေႃႉၼႆႉ ႁဵတ်းၵၢၼ်ဝႆႉလွင်ႈၶႃႈ တေလိုပ်ႈၶဝ်ဢွၵ်ႇမိူဝ်ႈလဵဝ်ၼႆႉၶႃႈ။ ၼၢင်းသိူဝ်းမၼ်းၸင်ႇဝႃႈ သူတင်ႈၸႂ်ႁဵတ်းႁႂ်ႈတီႈႁဝ်းလူမ်ႉၵူၺ်း ဢမ်ႇၸႂ်ႈႁိုဝ်။ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈထၢမ်ၵူၼ်းၸိူဝ်းပဵၼ်ၸႂ်မၼ်းၼၼ်ႉဝႃႈ သူၶဝ်ၸိူဝ်းၼႆႉ လႆႈႁၼ်ယူႇႁႃႉ ဝႃႈႁဝ်းၶူၺ်ႇၶႃၶဝ်ၼႆၼၼ်ႉ။ ႁႃႉ ၶႃႈၵေႃႈဢမ်ႇႁၼ်ၶႃႈၼႃႇ။ ၶဝ်ၸိူဝ်းၼႆႉၵေႃႈ ယွၼ်ႉပိူဝ်ႈပဵၼ်ၸႂ်ၽူႈယိင်းၵေႃႉၼၼ်ႉလႄႈ ၸင်ႇလႆႈဢွၼ်ၵၼ်လၢတ်ႈၶိုၼ်ႈမႃးဝႃႈ ဢမ်ႇမီးၽႂ်ႁၼ်သေၵေႃႉၼႆယဝ်ႉ။ ယဝ်ႉ မၼ်းၵေႃႈ ၸင်ႇလႆႈမႃးလၢတ်ႈတီႈၼၢင်းသိူဝ်းမၼ်းၼၼ်ႉဝႃႈ တူၺ်းလူး ၽႂ်တမ်းဢမ်ႇႁၼ်သေၵေႃႉ ဝႃႈႁဝ်းၶူၺ်ႇၶႃသူၼႆၼၼ်ႉ။ ၸၢႆးသိူဝ်းမၼ်း ၸင်ႇလၢတ်ႈၶိုၼ်ႈမႃးဝႃႈ ၵဝ်ႁၼ်ဢိူဝ်ႈ။ ၸၢႆးသိူဝ်းမၼ်း လၢတ်ႈၸိူင်ႉၼၼ်သေဢမ်ႇၵႃး ၸင်ႇလႆႈထွတ်ႇသိူဝ်ႈမၼ်းၸၢႆးသေ ႁူမ်ႇပၼ်ၼၢင်းသိူဝ်းမၼ်းၼၼ်ႉ ၵမ်းလဵဝ်ယူႇယဝ်ႉ။ ထိုင်တီႈမူႇၸုမ်းၶဝ်ၸိူဝ်းၼႆႉ သမ်ႉပေႃးတူၵ်းၸႂ်လူင်ၵႂႃႇ ႁင်းၽႂ်ႁင်းမၼ်း။ ယဝ်ႉၵေႃႈ ၸင်ႇလႆႈထၢမ်ၼၢင်းသိူဝ်းမၼ်းဝႃႈ သူမီးသင်တေလၢတ်ႈသေဢိတ်းႁႃႉ။ မၼ်းၼၢင်းၵေႃႈ ၸင်ႇဝႃႈ ႁဝ်းတေသၵ်ႉယဝ်ႉၵေႃႈ မႃးပၼ်ၶိုၼ်းသူၵူၺ်းဝႃႈ။ တွၼ်ႈတႃႇၽူႈယိင်းၵေႃႉၼႆႉၵေႃႈ ဢမ်ႇၸၢင်ႈဝႃႈႁိုဝ်ႁေဢိတ်းယဝ်ႉ။ ၸၢႆးသိူဝ်းမၼ်းၵေႃႈ ၸင်ႇလႆႈႁွင်ႉၼၢင်းသိူဝ်းမၼ်း ၵႂႃႇၸွမ်းမၼ်းၸၢႆးၵမ်းလဵဝ်ယူႇယဝ်ႉ။ မႃးၸွမ်းႁဝ်းလူး။ မိူဝ်ႈၼၢင်းသိူဝ်းမၼ်းပႆၵႂႃႇၼၼ်ႉၵူၺ်းၼင်ႇၵဝ်ႇ ၸင်ႇလႆႈမၼ်းၼႅပ်ႈလိၼ်ႉတေႃႇၽူႈယိင်းၵေႃႉၼႆႉ ႁဵတ်းၼႆဝႃႈၼၼ်။ ၵေႃႉၼႆႉၵေႃႈ ၸင်ႇလၢမ်းသႂ်ႇၵမ်ႇတူၺ်းတူဝ်ၶိုၼ်ႈၼႃႈၽၢၵ်ႇႁဵတ်းၼၼ်ယဝ်ႉ။ မၼ်းၵေႃႈၵမ်ဢွၼ်တၢင်းမိုဝ်းၼႆႉတႄႉ သမ်ႉပေႃးဢမ်ႇၶႂ်ႈၸၢင်ႈဝႃႈႁိုဝ်ဢိတ်းယဝ်ႉဝႃႈ တွၼ်ႈတႄႇၶႂ်ႈဝႃႈ ၼဵင်ႈၵဝ်ၵႂႃႇတီႈပိူၼ်ႈ။ မိူဝ်ႈၼၢင်းသိူဝ်းမၼ်းပႆဢွၵ်ႇမႃးၶိုၼ်းၼၼ်ႉၵေႃႈ ၽွင်းယၢမ်းၼၼ်ႉ မၼ်းၸင်ႇလႆႈႁႄႉႁၢမ်ႈၼၢင်းသိူဝ်းမၼ်းဝႆႉ ဢီႈၵိုတ်းၵမ်းလူး။ ႁဝ်းပၼ်ၾၢင်ႉသူယဝ်ႉၼႃႇ ၸွင်ႇႁူႉႁိုဝ် ပေႃႈလဵင်ႉလူင်ၼႆႉ ၶဝ်မီးမေးယဝ်ႉဢိူဝ်ႈ။ သူႁတ်းမႃးဢွႆႇမႃးဢွင်ႇၶဝ်ၸိူင်ႉၼႆၼႆႉ သူဢမ်ႇၵူဝ်ဝႃႈ မေးၶဝ်တေၸႂ်လမ်ႁႃႉ။ မိူဝ်ႈယၢမ်းၼင်ႇၼၼ် ၼၢင်းသိူဝ်းမၼ်းၵေႃႈ ၸင်ႇၶိုၼ်းလၢတ်ႈဝႃႈ ႁူႉယူႇဝႃႈ ၶဝ်မီးမေးယဝ်ႉ ႁဵတ်းသင်သူသမ်ႉတိုၵ်ႉၶႂ်ႈပဵၼ်မေးၼွႆႉၶဝ်ယူႇလႃႇဢေႈ။ သူလၢတ်ႈလွင်ႈယွင်ႇသင်လႃႇၼႆႉ ယႃႇလႆႈဝႃႈတႄႉမႂ်း။ မိူဝ်ႈယၢမ်းၼင်ႇၼၼ် ၼၢင်းသိူဝ်းမၼ်းၵေႃႈ ၸင်ႇလႆႈဢဝ်ၶေႃႈၵႂၢမ်း တီႈမၼ်းၼၢင်းတႅမ်ႈၵႂႃႇၸူးၸၢႆးသိူဝ်းမၼ်းၼၼ်ႉဝႃႈ ပေႃႈလဵင်ႉဢိူၺ် ဝၼ်းမိူဝ်ႈၼႆႉ ႁဝ်းမီးတၢင်းသိူဝ်းတႄႉ ႁဝ်းႁွင်ႉသူဢွၵ်ႇၵႂႃႇၵိၼ်ၶဝ်ႈၸွမ်းႁဝ်းၸင်ႇလႆႈႁိုဝ်။ ၼၢင်းၵေႃႈ ပဵၼ်ဢၼ်တူၵ်းၸႂ်လူင်ၶိုၼ်ႈမႃးသေ လၢတ်ႈဝႃႈ သူႁူႉလႆႈၸိူင်ႉႁိုဝ်လႃႇၼႆႉ ဝႃႈႁဝ်းလၢတ်ႈၵႂႃႇၸိူင်ႉၼၼ်။ သူၵေႃႈလမ်းတူၺ်းလႄႈ။ ၼၢင်းၵေႃႈ ဢမ်ႇၸၢင်ႈဝႃႈ ႁွင်ႉၵိဝ်ႇပၼ်သေ ႁႄပၢႆႈဢွၵ်ႇၵႂႃႇထႅင်ႈယဝ်ႉ။ တႄႉမၼ်းယဝ်ႉ မိူဝ်ႈၽွင်းၼၢင်းသိူဝ်းမၼ်း ၶဝ်ႈမႃးၸွမ်းၸၢႆးသိူဝ်းမၼ်းၼၼ်ႉၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်း ၸင်ႇလႆႈလၢတ်ႈတီႈၼၢင်းသိူဝ်းမၼ်းၼၼ်ႉဝႃႈ ႁဵတ်းသင်သူပၢႆႈပႅတ်ႈႁဝ်းလႃႇဢေႈ။ ၼၢင်းသိူဝ်းမၼ်းၸင်ႇဝႃႈ ပေႃးၸိူင်ႉၼၼ်ၵေႃႈ ပၼ်ငိုၼ်းၸၢႆႇႁဝ်းဢိတ်းလူးဢႃႈ။ ၸၢႆးသိူဝ်းမၼ်းၵေႃႈ ၸင်ႇလႆႈလွႆးငိုၼ်းပၼ်ၼၢင်းသိူဝ်းမၼ်းၵမ်းလဵဝ်ယဝ်ႉ။ ဢဝ်ၵႂႃႇလႄႈ 50 လၢၼ်ႉ ငိုၼ်းၸၢႆႇသူ ၶႂ်ႈၵႂႃႇသိုဝ်ႉသင်ၵေႃႈ သိုဝ်ႉယဝ်ႉလႃႈ။ ဢူဝ်းႁူဝ်း ၼမ်ၵျၢင်ႉၵဝ်ၼေႃႈ။ ယွၼ်ႉပိူဝ်ႈၽွင်းယၢမ်းၼၼ်ႉ ၽူႈယိင်းၵေႃႉၼၼ်ႉ ၸင်ႇလႆႈတၵ်ႉမႃးႁႃၸၢႆးသိူဝ်းမၼ်းသေ ၼၢင်းသိူဝ်းမၼ်း ၸင်ႇလႆႈယိပ်းၶိုၼ်ႈမႃး ႁိူၺ်း ယႃႇပေတိူဝ်ႉႁဵတ်းၼၼ်ၼႆ ႁဝ်းတူၺ်းတူၺ်းလူးဢႃႈ။ ယွၼ်ႉပိူဝ်ႈၽူႈယိင်းၵေႃႉၼၼ်ႉ တႅမ်ႈမႃးဝႃႈ မႃးလႄႈ ႁဝ်းၵႂႃႇၵိၼ်ၶဝ်ႈၸွမ်းၵၼ် ၼႆဝႃႈၼၼ်။